မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်းႁဝ်းၶႃႈၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 3 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းငဝ်းလၢႆးပၢင်တိုၵ်း တီႈၼႂ်းမိူင်းတႆးပွတ်းႁွင်ႇ တင်းႁူဝ်ၶေႃႈၶၢဝ်ႇၸိုဝ်ႈဝႃႈ တပ်ႉသိုၵ်းမၢၼ်ႈၶိုၼ်းတိုၵ်းသိမ်းဢဝ်လႆႈပၢင်သဝ်း ပၢင်လၢႆႇ မွၵ်ႇၵုမ်ႇ ဝဵင်းၼွင်ၶဵဝ်။ ဝၼ်းထီႉ 25 လိူၼ်ထူၼ်ႈ 3 ပီ 2025 မိူဝ်ႈဝႃး လႆႈႁၼ်လႅင်ႇၶၢဝ်ႇ ၽူႈၵမ်ႉထႅမ်ၶွင်ႇသီႇသိုၵ်းမၢၼ်ႈၶဝ် ဢွၵ်ႇဝႆႉဝႃႈ တပ်ႉမတေႃႇၶိုၼ်းတိုၵ်းသိမ်းဢဝ်လႆႈ ၼႂ်းပိုၼ်ႉတီႈၸႄႈဝဵင်းၼွင်ၶဵဝ် လႆႈတိူဝ်းၼမ်ၶိုၼ်းမႃးထႅင်ႈသေ ယၢမ်းလဵဝ်ၶိုၼ်းသိမ်းဢဝ်လႆႈ တဵင်ႈပဵၼ်လႄႈသၵၢၼ်း ပၢင်သဝ်းလွႆပၢင်လၢႆႇမွၵ်ႇ လႆႈၶိုၼ်းဢွင်ႇမၢၼ် ဝႃႈၸိူင်ႉၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈပွတ်းႁွင်ႇ ဢၼ်ၶဝ်ႈပႃးပဵၼ်ၽူႈတူင်ႉၼိုင်ၵၢၼ်သိုၵ်း ဢူၺ်းၵေႃႉၸမ်ၸႂ်ၵေႃႉၼိုင်ႈ ထတ်းသၢင်ၸွမ်းလွင်ႈပိူင်ပဵၼ်တႄႉမၼ်းၼႄ တီႈငဝ်းလႅင်းႁုင်ႈမႂ်ႇဝႃႈ တီႈတႄႉမၼ်း ပၢင်တိုၵ်းၼႂ်းၸႄႈဝဵင်းၼွင်ၶဵဝ် လႄႈတင်းထုင်ႉတွင်ႇၶမ်းၼႆႉ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉသေ ၵူၺ်းၵႃႈ သိုၵ်းပလွင် TNLA ၶဝ်ၼႆႉသမ်ႉ ယွၼ်ႉပႃႇဝႃႇႁႅင်း ဢတမႃႇႁႅင်းၵဝ် တိုၼ်းပေႉဢဝ်သိမ်းလႆႈ ဢၼွၵ်ႈသေ ဢဝ်ၽႂ်တၵ်းသေဢမ်ႇလႆႈ ယူႇၼႂ်းၼႃႈလိၼ်ၸိူဝ်းၼႆႉၼႆသေ ၸႂ်ႉတိုဝ်းဢဵၼ်ႁႅင်းသိုၵ်း ၶိုၼ်းယိူင်းၸူးတီႈၸၢဝ်းၶိူဝ်းၼင်ႇၵၼ်ၶိုၼ်းလႄႈ ႁႃၵဝ်းတဵၵ်းၽဵဝ်ႈလိုပ်ႈ KIA လႄႈ PDF သေဢမ်ႇၵႃး တဵၵ်းၽဵဝ်ႈလိုပ်ႈပႃးတင်းတပ်ႉသိုၵ်းၸိုင်ႈတႆး SSPP ႁႂ်ႈထွႆထွၼ်သိုၵ်းဢွၵ်ႇပၼ် ၼႂ်းၼႃႈတီႈၶဝ်ၵုမ်းၵမ်ဝႆႉၸိူဝ်းၼၼ်ႉလႄႈ မိူၼ်ၼင်ႇၼႂ်းၸႄႈဝဵင်းမိူင်းမိတ်ႈတႄႉ ထႅင်ႈလၢႆလၢႆၼႂ်းပိုၼ်ႉတီႈၸိူဝ်းၼႆႉ လၢႆလၢႆၸႄႈဝဵင်းထႅင်ႈသေ မီးမႃးပၼ်ႁႃၸိူဝ်းၼႆႉထႅင်ႈယူႇတင်းၼမ် ဝႃႈၼင်ႇၼႆ။ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ ယၢမ်းလဵဝ်ၼႆႉ ၶဝ်တူၵ်းသုမ်းၶိုၼ်းထုင်ႉတွင်ႇၶမ်းလႄႈ ၼႂ်းၸႄႈဝဵင်းၼွင်ၶဵဝ် ထႅင်ႈလၢႆလၢႆပိုၼ်ႉတီႈသေ သိုၵ်းမၢၼ်ႈတိုၵ်းလမ်းၶိုၼ်းၶဝ်ႈဢိူမ်ႈၸမ် ၼႂ်းဝဵင်းၼွင်ၶဵဝ်ဝႆႉယဝ်ႉလႄႈ ပၢင်တိုၵ်းၼႂ်းထုင်ႉတွင်ႇၶမ်းၼၼ်ႉၵေႃႈ ၼွၵ်ႈသေသုမ်းၼႃႈလိၼ်ယဝ်ႉ။ ၶွၼ်ႈတေႃႇသိုၵ်းပလွင် မိူၼ်ၼင်ႇၸုမ်းသိုၵ်းထၼု တီႈ PDF PLA ၵေႃႈတူၵ်းသုမ်းၵူၼ်းသိုၵ်းၸွမ်းတင်းၼမ်ဢေႃႈ လၢတ်ႈၼႄၼင်ႇၼႆ။ လွင်ႈၼႆႉ လႆႈႁၼ်ၸုမ်းၽူႈၵမ်ႉထႅမ်သိုၵ်းၶၢင် KIA ၶဝ်လၢတ်ႈဝႆႉထႅင်ႈဝႃႈ တီႈတႄႉမၼ်း သိုၵ်းပလွင် TNLA ၶဝ်ၼႆႉ တႅၼ်းတီႈၽိူဝ်ႇတေႁႃလၢႆးသၢင်ႈပၼ်ႁႃ တီႈၼႂ်းၵႄႈၵၢင်ၸၢဝ်းၶိူဝ်းၼင်ႇၵၼ် ဢၼ်ဢမ်ႇမီးၽွၼ်းလီသင်ၼၼ်ႉ ၶဝ်ထုၵ်ႇလီလႆႈ ပိုၼ်ႉတီႈထုင်ႉၸိူဝ်းၼႆႉ ပဵၼ်ပိူင်ယႂ်ႇယူႇယဝ်ႉ ဝႃႈၼႆ။ လွင်ႈပၼ်ႁႃဢၼ်သိုၵ်းပလွင်သၢင်ႈယူႇၼႆႉ မိူၼ်ၼင်ႇသိုၵ်းၶၢင် KIA ၶဝ်ၵေႃႈ ဢမ်ႇမီးၶၢဝ်းယၢမ်းတႃႇတေမႃးပဵၼ်ပၼ်ႁႃၸွမ်းသိုၵ်းပလွင် TNLA ၶဝ်။ KIA ၵေႃႈလႆႈဢွၼ်ႁူဝ်ၸုမ်းလုၵ်ႉၽိုၼ်ႉပိုၼ်ႉတီႈၶဝ် လူဝ်ႇၶတ်းၸႂ်တိုၵ်းတေႃး ၵူၼ်ႇမူၺ်ႉပႅတ်ႈသိုၵ်းမၢၼ်ႈသေ ၶွၵ်ႈသိမ်းဢဝ်ၼႃႈလိၼ် မိူၼ်ၼင်ႇ ဝဵင်းမၢၼ်ႈမေႃႇ ၸႄႈမိူင်းၶၢင် တေႃႇထိုင်တိူင်းၸႄႈၵႅင်း တိူင်းမၵူၺ်း ၸိူဝ်းၼႆႉထႅင်ႈ လၢတ်ႈၼင်ႇၼႆ။ သိုပ်ႇလၢတ်ႈထႅင်ႈဝႃႈ လွင်ႈၼႆႉ သင်ၶဝ်ဢမ်ႇသိုပ်ႇႁဵတ်းပၼ်ႁႃၵေႃႈ ၶႅၼ်းတေလီ၊ ၵူၺ်းၵႃႈ ပေႃးဝႃႈသိုပ်ႇပဵၼ်ၵႂႃႇထႅင်ႈၼႆၸိုင် သိုၵ်းမၢၼ်ႈၵူၺ်းတေသိူဝ်းသေ တူပ်းမိုဝ်းပႂ်ႉငုမ်းပႃၼႂ်းၼမ်ႉၵူၺ်းလႄႈ တေႃႇထိုင်ဝဵင်းဢၼ်ၸုမ်းၶဝ်သိမ်းလႆႈၼၼ်ႉ ၸၢင်ႈၶိုၼ်းတူၵ်းသုမ်းၵႂႃႇၶိုၼ်းလႆႈ ၵမ်းလွႆးလွႆး တေႃႇပေႃးတင်းမူတ်းၵူၺ်းၼႆ လႆႈႁၼ်ၸုမ်းၽူႈၵမ်ႉထႅမ် KIA ၶဝ်ထတ်းသၢင်လၢတ်ႈၼႄၼင်ႇၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းငဝ်းလၢႆးပၢင်တိုၵ်း တီႈၼႂ်းမိူင်းယၢင်း ဢၼ်မီးႁူဝ်ၶေႃႈၶၢဝ်ႇၸိုဝ်ႈဝႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇလူင်သႂ်ႇ ၼႂ်းၼႃႈလိၼ်ႁိမ်းငဝ်ႈငုၼ်း KNU ဢမ်ႇပေႃးႁၢင်ႇၵႆၵၼ်တင်းတီႈမုင်ႈယဵမ်ႈမႄႈၼမ်ႉမႆးၼၼ်ႉ ႁၢဝ်ႈႁႅင်းသေ ၵူၼ်းပိုၼ်ႉတီႈလႆႈပၢႆႈၶဝ်ႈၽင်ႇထႆး။ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 3 ပီ 2025 သိုၵ်းမၢၼ်ႈၸႂ်ႉတိုဝ်းႁိူဝ်းမိၼ်သေ ပွႆႇမၢၵ်ႇလူင်သႂ်ႇ ၼႂ်းပိုၼ်ႉတီႈ KNU KNLA ၼႂ်းၸႄႈဝဵင်းလၢႆးပွႆႉ ဢၼ်တိတ်းၸပ်းလႅၼ်လိၼ်ထႆးၼၼ်ႉ ဢမ်ႇယွမ်း 20 လုၵ်ႈပၢႆလႄႈ ႁဵတ်းႁႂ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈၶဝ် လႆႈႁိုၼ်ႇၽူင်ႉပၢႆႈၼႂ်းလိၼ်ၾင်ႇမိူင်းထႆး ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ သိုဝ်ႇၶၢဝ်ႇယၢင်းၽိူၵ်ႇ KIC ဢွၵ်ႇဝႆႉဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ ၸႂ်ႉတိုဝ်းႁိူဝ်းမိၼ်တိုၵ်း ၸႅတ်ႉ လႄႈ ႁိူဝ်းမိၼ် Y-12 သေ ပွႆႇမၢၵ်ႇတိုၵ်းယိုဝ်းၸွႆႈထႅမ်ပၼ် တီႈတပ်ႉပၢင်သဝ်းၶဝ် တီႈဝၢၼ်ႈၶလႄႇတႄး ၸမ်ငဝ်ႈငုၼ်း KNU ဢၼ်ထုၵ်ႇၺႃးသိုၵ်းႁူမ်ႈပွင်း KNLA ဝႅတ်ႉလွမ်ႉဝႆႉၼၼ်ႉၼႆယဝ်ႉ။ တၢင်းယိင်းၼႂ်းပိုၼ်ႉတီႈ ဢၼ်ယူႇႁိမ်းပၢင်သဝ်းၵေႃႉၼိုင်ႈ လၢတ်ႈၼႄဝႃႈ တႄႇဢဝ်ယၢမ်းၵၢင်ၼႂ် မွၵ်ႈ 11 မူင်းၼႆႉ ၾၢႆႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်သေ ဢဝ်မၢၵ်ႇပွမ်းလူင် ဢၼ်မီးဢဵၼ်ႁႅင်း တႅၵ်ႇသုင်သီႇလုၵ်ႈ မႃးပွႆႇသႂ်ႇသေယဝ်ႉ တွၼ်ႈယၢမ်းဝၢႆးဝၼ်းၼၼ်ႉသမ်ႉ ဢဝ်ႁိူဝ်းမိၼ် Y-12 မႃးပွႆႇမၢၵ်ႇသႂ်ႇထႅင်ႈ 10 လုၵ်ႈပၢႆသေ တင်းမူတ်း ဢၼ်ႁိူဝ်းမိၼ်သိုၵ်းမၢၼ်ႈၶဝ် ပွႆႇမၢၵ်ႇသႂ်ႇၼႆႉ တေဢမ်ႇယွမ်း 20 လုၵ်ႈပၢႆပၢႆၼႆၶႃႈ လၢတ်ႈၼႄၼင်ႇၼႆ။ မိူဝ်ႈၶၢဝ်းယၢမ်းဝၢႆးဝၼ်း 2 မူင်းၼၼ်ႉၵေႃႈ ၶဝ်မႃးပွႆႇသႂ်ႇၼိုင်ႈပွၵ်ႈ၊ ယၢမ်းဝၢႆးဝၼ်း 2 မူင်း 15 ၼႃးထီးၼၼ်ႉသမ်ႉ ပွႆႇသႂ်ႇထႅင်ႈသၢမ်လုၵ်ႈ၊ ဝၢႆးၼၼ်ႉ မႃးပွႆႇသႂ်ႇထႅင်ႈၼိုင်ႈၵမ်းသၢမ်လုၵ်ႈ ထႅင်ႈသွင်သၢမ်ပွၵ်ႈထပ်းၵၼ်။ ၵူၺ်းၵႃႈ လီၵူဝ်လိူဝ် တွၼ်ႈၵၢင်ၼႂ်ၸဝ်ႉၼၼ်ႉ မီးႁိူဝ်းမိၼ် ၸႅတ်ႉၾၢႆႇတႃႇၼၼ်ႉ မိၼ်တႅမ်ႇသႅဝ်ႈၵႂႃႇၸမ်ႁူဝ်ႁဝ်းၶႃႈၵူၺ်း။ မိူဝ်ႈႁိူဝ်းမိၼ်မႃးပွႆႇမၢၵ်ႇသႂ်ႇၼၼ်ႉ ႁဝ်းၶႃႈလႆႈၵူဝ်ႁႅင်းၼႃႇသေ မိူဝ်ႈၵၢင်ၶမ်ႈၼၼ်ႉ ႁဝ်းၶႃႈလႆႈၵႂႃႇယူႇၼႂ်းပဵပ်ႉသေ ပႂ်ႉထွမ်ႇသဵင်မၼ်းၵူၺ်း လၢတ်ႈၼႄၼင်ႇၼႆ။ လွင်ႈတုမ်ႉတိူဝ်ႉလႄႈ လွင်ႈလူႉသုမ်း ယွၼ်ႉႁိူဝ်းမိၼ်သိုၵ်းမၢၼ်ႈၼၼ်ႉ မႃးပွႆႇမၢၵ်ႇသႂ်ႇၼႆႉ မီးၵႃႈႁိုဝ်ၼႆၼၼ်ႉတႄႉ တိုၵ်ႉသိုပ်ႇၸွပ်ႇထတ်းတူၺ်းထႅင်ႈယူႇၼႆယဝ်ႉ။ ၸွမ်းၼင်ႇ ၸုမ်း KIC လႆႈႁူႉႁၼ်တႂ်ႈတႃသေ လၢတ်ႈလႆႈၼၼ်ႉတႄႉ ႁဵတ်းႁႂ်ႈၵူၼ်းပိုၼ်ႉတီႈ ဢၼ်မီးႁိမ်းႁွမ်းတပ်ႉပၢင်သဝ်းၶလေးတေးၼႆႉ ၵမ်ႈၼမ်လႆႈဢွၼ်ၵၼ်ပၢႆႈၶၢမ်ႈမႄႈၼမ်ႉမႆး တွင်ႇယိၼ်းသေ ပၢႆႈၽေးသိုၵ်း ၶဝ်ႈၵႂႃႇတၢင်းၾင်ႇထႆးဝႆႉၸူဝ်ႈၶၢဝ်း ဝႃႈၼႆ။ ၸွမ်းၼင်ႇ လႅင်ႈၶၢဝ်ႇလႅၼ်လိၼ်ထႆး ၵမ်ႈၽွင်ႈဢွၵ်ႇဝႆႉၼၼ်ႉတႄႉဝႃႈ တႄႇဢဝ်မိူဝ်ႈဝၼ်းထီႉ 23 လိူၼ်မၢတ်ႉၶျ်ၼၼ်ႉမႃး ယွၼ်ႉမီးလွင်ႈပိုတ်းယိုဝ်း ပဵၼ်ပၢင်တိုၵ်းၵၼ် တီႈႁိမ်းတပ်ႉပၢင်သဝ်းၼၼ်ႉမႃးလႄႈ ႁဵတ်းႁႂ်ႈလုၵ်ႈဢွၼ်ႇၵူၼ်းၼုမ်ႇ ႁူမ်ႈပႃးၵူၼ်းပိုၼ်ႉတီႈ ၵမ်ႈၼမ်တေပဵၼ်ၼၢင်းယိင်းလႄႈ ၵူၼ်းထဝ်ႈ လႆႈဢွၼ်ၵၼ်ငိူင်ႉပၢႆႈ ၶဝ်ႈၾင်ႇမိူင်းထႆးသေ ၽၢႆႇတၢင်းၸဝ်ႈၼႃႈတီႈထႆးၶဝ် လႆႈၸွႆႈထႅမ်ဝႆႉၼႆယဝ်ႉ။ လိူဝ်သေၼၼ်ႉ သိုဝ်ႇၶၢဝ်ႇထႆးၶဝ် ၵမ်ႈၽွင်ႈၵေႃႈ ဢွၵ်ႇဝႆႉထႅင်ႈဝႃႈ ယွၼ်ႉပၢင်တိုၵ်းႁိမ်းလႅၼ်လိၼ်သွင်ၸိုင်ႈမိူင်းပဵၼ်ယူႇလႄႈ ၽၢႆႇတပ်ႉၵွင်မိၼ်ထႆး ဢဝ်ၶိူင်ႈမိၼ်တိုၵ်းသွင်လမ်းလႄႈ တပ်ႉႁူမ်ႇလူမ်ႈၶဝ် ဢွၵ်ႇလဵပ်ႈယၢမ်းသေ ပၵ်းတႃပႂ်ႉတူၺ်းၸွမ်း သၢပ်ႇသၢႆမႄႈၼမ်ႉမႆး တွင်ႇယိၼ်းၼၼ်ႉ ၼႆယူႇ ဝႃႈၼႆ။ ယၢမ်းလဵဝ် ၼႂ်းပီ 2025 ၼႂ်းပိုၼ်ႉတီႈၼႃႈလိၼ်ၶဵၼ် ယူႇတပ်ႉၸုမ်း 7 ၼႆႉ သွင်ၽၢႆႇပဵၼ်ပၢင်တိုၵ်းၵၼ်မႃး ယိုတ်ႈယိုတ်ႈယွတ်ႈယွတ်ႈသေယဝ်ႉ။ မိူဝ်ႈၼႂ်းဝၼ်းထီႉ 14 လိူၼ်မၢတ်ႉၶျ်ၼၼ်ႉၵေႃႈ တပ်ႉသိုၵ်းႁူမ်ႈပွင်းသိုၵ်းယၢင်းၽိူၵ်ႇ KNLA ၶဝ်လႆႈၶဝ်ႈလေႃႇတိုၵ်းယိုတ်းသိမ်းဢဝ် တပ်ႉပၢင်သဝ်း ပူႇလူႇတူး ဢၼ်မီးၼႂ်းၸႄႈဝဵင်းပၢႆႇၸွင်ႇၼၼ်ႉသေ ၼႂ်းပၢင်တိုၵ်းယိုတ်းသိမ်းဢဝ်တပ်ႉပၢင်သဝ်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်သေ လေႃႇတိုၵ်းၸွႆႈႁၢဝ်ႈႁႅင်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈပၢႆႈၶဝ်ႈသွၼ်ႈၾင်ႇထႆး မီးၶၢဝ်းတၢင်းလိူၼ်ပၢႆယဝ်ႉ ဝႃႈၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းငဝ်းလၢႆး ပၢင်တိုၵ်းတီႈၼႂ်းမိူင်းႁူမ်ႈတုမ်ၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈဢဝ်မႃးတီႈငဝ်းလႅင်းႁုင်ႈမႂ်ႇၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းငဝ်းလၢႆးတီႈၼႂ်းမိူင်းတႆးပွတ်းႁွင်ႇ ၵူၼ်းမူႇၸေႊ ၺႃးတီႉၺွပ်းပဵၼ်တူဝ်ယိူဝ်ႇထႅင်ႈၵေႃႉၼိုင်ႈ။ မီးၸုမ်းႁူႉၽႂ်ၸုမ်းၼိုင်ႈ တီႉၺွပ်းဢဝ်ၽူႈယိင်းၵေႃႉၼိုင်ႈ ၶိုၼ်ႈၵႃးၵႂႃႇ ၽွင်းတိုၵ်ႉႁေႃႈလူတ်ႉၶိူင်ႈမႃး ဝႃႈၼႆ။ ဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ယၢမ်းၵၢင်ၼႂ် မွၵ်ႈ 10 မူင်း မီးၸုမ်းဢမ်ႇႁူႉၽႂ်ၸုမ်းၼိုင်ႈ ၶီႇၵႃးသႅၼ်းၶလၢဝ်းလမ်းၼိုင်ႈ မႃးၵိုတ်းႁႄႉ လၢၵ်ႈဢဝ်တူဝ်ၼၢင်းယိင်းၵေႃႉၼိုင်ႈ ၶိုၼ်ႈၵႃးၵႂႃႇ ၽွင်းတိုၵ်ႉႁေႃႈလူတ်ႉၶိူင်ႈမႃး တီႈၼႂ်းပွၵ်ႉၵွင်းမူးလွႆ ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼႆယဝ်ႉ။ ၵူၼ်းပိုၼ်ႉတီႈဝဵင်းမူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ ပဵၼ်ၸုမ်းလႂ်တီႉၺွပ်းၵႂႃႇတႄႉ ဢမ်ႇႁူႉၶႃႈ။ ဢၼ်ၺႃးတီႉၺွပ်းၼၼ်ႉ ပဵၼ်ၼၢင်းယိင်းၼႂ်းမုင်ႉႁေႃႁိူၼ်း လုၵ်ႈၸုမ်းပျီႇတူႉၸိတ်ႉ ၼမ်ႉမေႃးပေႃးတီႇၼႆႉၶႃႈဝႃႈ။ ယဝ်ႉၵေႃႈ မၼ်းၼၢင်းပဵၼ်ၸၢဝ်းၶႄႇ ယူႇတီႈၵွင်းမူးလွႆၼႆႉၵူၺ်း။ ၵူၼ်းႁၢႆႉၼၼ်ႉ လၢၵ်ႈမၼ်းၼၢင်းၶိုၼ်ႈၵႃးၵႂႃႇ ၸိူင်ႉၼၼ်ၶႃႈဢေႃႈ ဝႃႈၼႆ။ ၸုမ်းဢမ်ႇႁူႉၽႂ် ဢၼ်တီႉၺွပ်းဢဝ်တူဝ်ၼၢင်းယိင်းၼၼ်ႉ ၶဝ်ၶီႇၵႃးသႅၼ်းၶလၢဝ်းသီၶၢဝ်မႃး ယဝ်ႉၵေႃႈ ပဵၼ်ၽူႈၸၢႆးသၢမ်ၵေႃႉ ပုၵ်းၼႃႈဝႆႉ ဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 25 လိူၼ်ထူၼ်ႈ 2 ပီ 2025 ယၢမ်းႁူဝ်ၶမ်ႈၼၼ်ႉၵေႃႈ တီႈၼိူဝ်သဵၼ်ႈတၢင်းလူင်မူႇၸေႊ ၼႂ်းပွၵ်ႉၵၢတ်ႇ ၽၢႆႇၼႃႈႁူင်းႁႅမ်းသူၺ်ႇယႃႇၸူႉ ၵၢင်ဝဵင်းမူႇၸေႊ မိူဝ်ႈၽွင်းၼၼ်ႉ မီးၼၢင်းယိင်းသွင်ၵေႃႉ သွၼ်ႉလူတ်ႉၶိူင်ႈမႃးၸွမ်းၵၼ်သေ ၺႃးၵူၼ်းၸၢႆးသွင်ၵေႃႉ ၶီႇလူတ်ႉၶိူင်ႈၸွမ်းလင်မႃး လၵ်ႉႁိမ်ဢဝ်ထူင်ငိုၼ်းၵႂႃႇတီႈလူတ်ႉၶိူင်ႈၶႃ ပိၼ်ႈၵႂႃႇၵၢင်တၢင်းၼႆယဝ်ႉ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈၽူႈတွႆႇႁွၵ်ႈၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။